မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵူၼ်းႁပ်ႉၸၢင်ႈႁေႃႈၵႃး ႁေႃႈထႅၵ်ႉသီႇၶႃႈ ဝၢင်းယႃၵၼ်ႉၸၼ် ၼၢင်းယိင်းဢၼ်မႃးၶီႇၵႃးၼၼ်ႉ ပဵၼ် 50 ၵေႃႉၼႆၶႃႈ။ ဢေႃႈ လိူဝ်ၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် တေလႆႈဝႃႈ ပဵၼ်တွၼ်ႈဢုပ်ႇဢူဝ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၵုမ်းတူဝ်လႆႈ ၵူၼ်းႁပ်ႉၸၢင်ႈႁေႃႈၵႃး ၵူၼ်းႁေႃႈထႅၵ်ႉသီႇ ဝၢႆးလင်သေ ၽူႈၸၢႆးၵေႃႉၼႆႉၶႃႈ မီးလွင်ႈဝၢင်းယႃၼွၼ်းလပ်း တီႈၼၢင်းယိင်းဢၼ်မႃးၶီႇၵႃးသေၵေႃႈ ၵၼ်ႉၸၼ်လူလၢႆ မၢင်ပွၵ်ႈၵေႃႈ ၵၼ်ႉတီႈၼႂ်းလူတ်ႉၵႃးမၼ်း မၢင်ပွၵ်ႈၵေႃႈ တီႈႁိူၼ်းမၼ်းၼႆၶႃႈၼေႃႈ။ ႁူမ်ႈတင်းမူတ်း ၼၢင်းယိင်းဢၼ်တူၵ်းပဵၼ်ယိူဝ်ႇၼႆႉ တေမီးယူႇမွၵ်ႈ 50 ၵေႃႉပၢႆ ဝႃႈၼႆၶႃႈ။ လွင်ႈႁဵတ်းသၢင်ႈမၼ်းၼၼ်ႉတႄႉၵေႃႈၼႆ ၽူႈၸၢႆးၵေႃႉၼၼ်ႉၼၼ်ႉၶႃႈၼႃ ပေႃးဝႃႈၼၢင်းယိင်းမဝ်းဝႃႈသင်ဝႃႈၼႆ တေႁဵတ်းၵႅင်ႈၸွႆႈထႅမ် ဢဝ်ၼမ်ႉမႃးပၼ်ႁႂ်ႈၼႆၶႃႈၼေႃႈ။ ပေႃးဝႃႈၵိၼ်ၵႂႃႇယဝ်ႉၼႆၵေႃႈ ၼၢင်းယိင်းၶဝ်ၵေႃႈ ၼွၼ်းလပ်းလိုမ်းတူဝ်ၵႂႃႇသေ သိုပ်ႇၼၼ်ႉၵေႃႈ ၽူႈၸၢႆးၵေႃႉၼႆႉ ဢဝ်ၵႂႃႇတီႈႁိူၼ်းလႄႈ ၸိူင်ႉၼႆၶႃႈၼေႃႈ။ မၢင်ပွၵ်ႈၵေႃႈ ၵၼ်ႉၸၼ်လူလၢႆ တီႈၼႂ်းလူတ်ႉၵႃး ပေႃးယဝ်ႉၵေႃႈ ထၢႆႇႁၢင်ႈ ထၢႆႇၶလိပ်ႉ ထၢႆႇဝီႇတီႇဢူဝ်ႇဝႆႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ၵုမ်းတူဝ်မၼ်းလႆႈ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 5 တီႈပူၼ်ႉမႃးၼႆႉ ဢႃႇယုဢသၢၵ်ႈမၼ်းၸၢႆးမီး 54 ပီ ႁဵတ်းၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်လၢတ်ႈဝႃႈ မီးၼၢင်းယိင်းၵေႃႉၼိုင်ႈၼႆၶႃႈဝႃႈၼႃ ၼၢင်းၼၼ်ႉၼႆႉၵေႃႈ တေလႆႈဝႃႈ ၵႂႃႇႁူပ်ႉထူပ်းဢူၺ်းၵေႃႉသေ ၵႂႃႇၵိၼ်ၵျေႃႇလေႃႇၵွၵ်းၼေႃႈ။ ဝၢႆးလင်ၼၼ်ႉၵေႃႈ ဝၢႆးႁေၵိၼ်ယဝ်ႉ ယႃႇလီငၢမ်းယဝ်ႉ တေပွၵ်ႈႁိူၼ်း တေပွၵ်ႈၶိုၼ်းတီႈႁေႃတီႈႁိူၼ်း ႁဵတ်းၸိူင်ႉၼႆ ၵေႃႈၸင်ႇႁွင်ႉၵႃးႁပ်ႉၸၢင်ႈထႅၵ်ႉသီႇၼႆႉ မႃးႁပ်ႉ ၸိူင်ႉၼႆၼၼ်ႉၶႃႈၼႃ။ မိူဝ်ႈၽွင်းၼၼ်ႉသမ်ႉၼႆ မၼ်းၼၢင်းၼႆႉၵေႃႈ မိူၼ်ၼင်ႇၶႂ်ႈမဝ်းမဝ်းဝႆႉ ႁဵတ်းၸိူင်ႉၼႆၼေႃႈ။ ၵူၼ်းႁေႃႈၵႃးၼၼ်ႉၵေႃႈ ႁဵတ်းဢသၢၵ်ႈမိူၼ်ၸိူင်ႉဝႃႈ ၵိၼ်ၼမ်ႉဢိတ်းလႄႈၼွင်ႉ တေလႆႈၶႅၼ်းဢိတ်းၼိုင်ႈ သင်သင်ႁဵတ်းၼႆၼႃၼေႃႈ မႃးၸွႆႈမႃးထႅမ်ႁႂ်ႈၼႆ။ ၼၢင်းယိင်းၶဝ်ၼႆႉၵေႃႈ ဢမ်ႇလႆႈဝူၼ်ႉႁၢင်ႈၼမ်ၶႃႈၼေႃႈ ၵေႃႈဢဝ်ၼမ်ႉမႃးၵိၼ်။ ပေႃးဝႃႈၵိၼ်ၵႂႃႇယဝ်ႉၼႆၵေႃႈ ဢၵျွင်းဝႃႈမၼ်းပဵၼ်ၼမ်ႉဢၼ်မီးပႃးယႃ ဢၼ်ႁဵတ်းႁႂ်ႈၼွၼ်းလပ်းလိုမ်းတူဝ် ဢမ်ႇႁူႉတူဝ်ဢမ်ႇႁူႉၶိင်းႁဵတ်းၼႆၼေႃႈ။ သိုပ်ႇၼၼ်ႉၼႆ ၽူႈၸၢႆးၼၼ်ႉၵေႃႈ ဢဝ်ၵႂႃႇတီႈႁိူၼ်း ယဝ်ႉၵေႃႈ ၵၼ်ႉၸၼ်လူလၢႆ ထၢႆႇႁၢင်ႈထၢႆႇဝီႇတီႇဢူဝ်ႇဝႆႉ မၢင်ၵေႃႉၼႆႉ ၺႃးဢဝ်ငိုၼ်းၵႂႃႇပႃးၸွမ်းလူးၵွၼ်ႇႁဵတ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼႃ။ ဢၼ်ၼႆႉပဵၼ်ပွတ်းတွၼ်ႈတွၼ်ႈၼိုင်ႈၵူၺ်းၶႃႈၼေႃႈ။ လၢႆးႁူဝ်ယွႆႈယမ်ႉမၼ်းၵေႃႈ မီးထႅင်ႈတင်းၼမ်ၼႆၶႃႈ။ လွင်ႈတၢင်းတီႈဢဝ်ၶၢဝ်ႇႁူဝ်ၼႆႉမႃးပိုၼ်ၽႄႈတႄႉၵေႃႈ ၼၢင်းယိင်းၶႃႈၼေႃႈ ၸိူဝ်းဢၼ်ၵႂႃႇတႂ်ႈမိုဝ်းၼိူဝ် ၵႂႃႇၵၢင်ၶမ်ႈၵၢင်ၶိုၼ်းလႄႈ ၸိူဝ်းၼႆႉၵေႃႈ ႁႂ်ႈလႆႈၸၢင်ႈၾၢင်ႉသတိ။ ၾၢႆႇၼိုင်ႈၵေႃႈ ပေႃးပိူၼ်ႈဝႃႈ ပေႃးပိူၼ်ႈဢဝ်တၢင်းၵိၼ်တၢင်းယမ်ႉ ဢဝ်ၼမ်ႉဢဝ်ႁၢင်မႃးပၼ်ၵိၼ်ၵေႃႈ ယႃႇလႃႈလီၵိၼ်ၼႆၶႃႈၼေႃႈ။ တေလႆႈဝႃႈ သတိဝႆႉၼႆႉ လီလိူဝ်သေဝႆႉသတိ ဢၼ်ဝႃႈၼၼ်ႉယဝ်ႉၶႃႈ။ တွၼ်ႈၼႆႉတႄႉၵေႃႈ မီးၵႃႈၼႆႉၵူၺ်းၶႃႈၼႃ။ ၵမ်းၼႆႉ တေမႃးဢၢၼ်ႇတၢင်းႁၼ်ထိုင်ယဝ်ႉၶႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈ သူင်ႇမႃးတၢင်း ယူႇထုပ်ႉ ၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ် တၢင်းလႂ် ဝၢၼ်ႈလႂ် မိူင်းလႂ် တူင်ႈတၵ်ႉမႃးလႂ် ပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းၶႃႈ တၢင်းယူႇထုပ်ႉၼႆၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၼႆၶႃႈ။ ၵွပ်ႈပိူဝ်ႈဝႃႈ ဢၼ်တီႈၶႃႈဢၢၼ်ႇတၢင်းႁၼ်ထိုင် ဢွၵ်ႇလၢႆးၵၢၼ်ၵူႈဝၼ်းဝၼ်းၼႆႉ တေပဵၼ်တၢင်းႁၼ်ထိုင် ဢၼ်သူင်ႇမႃးတၢင်း ယူႇထုပ်ႉ ဢၼ်ဝႃႈၼၼ်ႉၶႃႈဢေႃႈ။ ႁဝ်းမႃးဢၢၼ်ႇတၢင်းႁၼ်ထိုင်ၶႃႈၼႃႈ ပီႈၼွင်ႉၶႃႈ သူင်ႇမႃး ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းတႄႉတႄႉၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈဝႃႈ ၶီးပွတ်ႉၵေႃႈ လွင်ႈလၢမ်းၶၢတ်ႈမၼ်းမီးပၢႆးယူႇၶႃႈ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈၾွၼ်ႉၼႆၶႃႈၼေႃႈ။ ၶႃႈ လီတႄႉတႄႉၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၼႆၶႃႈၼေႃႈ။ မႃးထႅင်ႈၶႃႈ ၽေးသၽႃႇဝ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၶႂ်ႈႁၢဝ်ႈၵႅမ်ႈမႃးတိၵ်းတိၵ်းယဝ်ႉၼေႃႈ။ ၸႂ်ႈယဝ်ႉၶႃႈ ဢမ်ႇဝႃႈတေပဵၼ် ၽေးၾႃႉၽႃႇ ၽေးၽႅၼ်ႇလိၼ်ဝႆၼေႃႈ ထွမ်ႇယဝ်ႉၵေႃႈ တူၵ်းၸႂ်ၼႃႇၶႃႈ။ မၢင်ၵေႃႉၵေႃႈဝႃႈ ဢမ်ႇပဵၼ်လႆႈယူႇၼႆဝႃႈၼႃႇ ဢၼ်တီႈၽူႈၸၢႆးၵေႃႉၼိုင်ႈ ဢဝ်မေးဢမ်ႇပႆႇႁိုင် လႆႈႁူႉဝႃႈ မေးၼၢင်းၼၼ်ႉ ယၢမ်ႈယူႇၸွမ်းၽူႈၸၢႆးမႃး ပဵၼ် 600 ၵေႃႉၼႆၼေႃႈ။ ဢၼ်ၼႆႉပဵၼ်လွင်ႈတႄႉၶႃႈၼေႃႈ။ ဢေႃႈၶႃႈ ပဵၼ်လွင်ႈတၢင်းပဵၼ်တႄႉ။ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်မႃး ၸၢင်ႈပဵၼ်လႆႈယူႇ သင်ၸိူဝ်ႉၼင်ႇဝႃႈ ၼၢင်းယိင်းတီႈပဵၼ် ႁဵတ်းမႄႈမွၵ်ႇယၢဝ်းဢႃႇ သင်ဝႃႈၸိူဝ်းၼႆႉ ႁဵတ်းၼႆ မၢင်ၵေႃႉၵေႃႈဝႃႈႁဵတ်းၼႆၼေႃႈ။ ဢၼ်တႄႉမၼ်းၼႆႉ ပေႃးဝႃႈမႃးတူၺ်းလွင်ႈၽဝၸၢတ်ႈပၢၼ်ၶဝ်သွင်ၵေႃႉၼၼ်ႉၵေႃႈ လီဢီးလူၶႃႈၼေႃႈ။ ၼၢင်းယိင်းၵေႃႈ ဢႃႇယုၸင်ႇႁႃမီး 20 ပီၵူၺ်းၼႃႇ။ ၽူႈၸၢႆးၵေႃႈထၢင်ႇဝႃႈ ပဵၼ်သၢဝ်သူၺ်ႇပီယူႇ သင်ယူႇႁဵတ်းၼႆၼႃႇၼေႃႈ။ ယုမ်ႇယမ်ဝႃႈ ၵူၼ်းၵူႈၵေႃႉၵေႃႈ ၶႂ်ႈမီးၼႃႈႁေႃတေႃႇႁိူၼ်းၶႃႈၼေႃႈ။ ၵူၺ်းၼႃႇဝႃႈ ၽိူဝ်ႇၺႃးၵူၼ်းလီၵေႃႈ သမ်ႉပေႃးလတ်းၽၢၼ်ႇလၢႆၸိူဝ်ႉလၢႆပိူင်မႃးယဝ်ႉ ႁဵတ်းၼႆၼႃႇၼႃႇ။ ၵွပ်ႈၼၼ်ၼႃႇ ၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ်ၼႆႉၵေႃႈ မၼ်းငၢႆႈၶႃႈၼေႃႈ။ မႂ်ႇသုင်ၶႃႈ ထွမ်ႇၶႃႈယူႇတႃႇသေႇ ဢေႃႈၶႃႈ ယိၼ်းၸူမ်းၶႃႈ။ ဢူဝ်းႁူဝ်း လႆႈႁၼ်ပီႈၼွင်ႉၶႃႈ တူင်ႉတၵ်ႉၵၼ်မႃးႁဵတ်းၼႆၼႆႉ လီတႄႉၶႃႈၼႃႇ ပၼ်ဢဵၼ်ပၼ်ႁႅင်းၵၼ်ၼႆၶႃႈ။ မႃးထႅင်ႈၶႃႈ တူၺ်းလူး ၵူၼ်းယိင်းမၢင်ၵေႃႉၼႆႉၵေႃႈ လိူဝ်တႄႉ မၼ်းၵေႃႈၸိူင်ႉၼင်ႇဝႃႈၶႃႈၼေႃႈ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈႁေၼႃႇ ၽွင်းယၢမ်းလဵဝ်ၼႆႉတႄႉၵေႃႈ ဢၼ်မၼ်းမီးၼၢင်းယိင်းမၢင်ၵေႃႉ တီႈၶဝ်ပိုတ်ႇဢူၵ်းပိုတ်ႇၸႂ်ၶႃႈၼႃႇ ၵေႃႈဢိင်ၼိူဝ်ငဝ်းလၢႆးလၢႆလွင်ႈ ၵၢၼ်ႁႃၵိၼ်လဵင်ႉတွင်ႉ တၢင်းယၢပ်ႇၽိုတ်ႇ တီႈႁေႃတီႈႁိူၼ်း ဝႃႈသင်ဝႃႈၸိူဝ်းၼႆႉ မၢင်ၵေႃႉၵေႃႈ တဵမ်ၸႂ်သေႁဵတ်း ႁဵတ်းၼႆၵေႃႈ ႁၢမ်ႈမီး ႁဵတ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶႃႈတေၶတ်းၸႂ်ဢၢၼ်ႇပႃးၸိုဝ်ႈၶႃႈၼႃႇ ယုမ်ႇယမ်ဝႃႈ ပီႈၼွင်ႉၶႃႈ တေလႆႈၸႂ်ယူႇၼေႃႈ ၸွင်ႇမႅၼ်ႈၶႃႈႁိုဝ်။ မိူဝ်ႈၼႆႉၼႆႉ မီးပီႈႁဝ်းၶႃႈ ဢၼ်တွင်ႈတၵ်ႉမႃးၼႆႉ ပီႈၸၢႆးၸၢႆး ယဝ်ႉၵေႃႈ ပီႈၸၢႆးၵျေႃႇလူႇၶႃႈၼေႃႈ ယဝ်ႉၵေႃႈ ဢူးၶိူဝ်းလဵဝ်ၼႆၼေႃႈ ၶႃႈ ယဝ်ႉၵေႃႈ ပီႈၸၢႆးၸၢႆး ၶမ်းသႃႇ ယဝ်ႉၵေႃႈ ပီႈၸၢႆးၸီးၼႆၶႃႈ ပီႈၸၢႆးၸီး ပီႈၸၢႆးၵီး ပေႃးဢွၵ်ႇသဵင်ၽိတ်းၵေႃႈ ၶႂၢင်းဝၢၼ်ႇဢိတ်းၶႃႈၼႃႇ။ ယဝ်ႉၵေႃႈ ပီႈၸၢႆးသၢမ် ယဝ်ႉၵေႃႈ ပီႈၸၢႆးလၢဝ်ဝီး ယဝ်ႉၵေႃႈ ပီႈၸၢႆးဢွင်ႇမိူင်းၼေႃႈ ယဝ်ႉၵေႃႈ မီးမႃးထႅင်ႈ ယူႇယူႇလူးၼႆၶႃႈ ယူႇယူႇလူးၼႆ ဢၼ်ၼႆႉတႅမ်ႈမႃးဝႃႈ သမ်ႉဝႃႈတႄႇၵေႃႇသၢင်ႈမႃး မိူဝ်ႈပီ 1918 ၼႆသေ သမ်ႉဝႃႈ 600 ပီပၢႆၵေႃႈဝႃႈၶႃႈ။ 2025 minus 1918 ၼႆႉပဵၼ် 107 ပီ 107 ပီ ဢမ်ႇၸႂ်ႈၶႃႈႁိုဝ်ၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ယိၼ်းၸူမ်းၶႃႈၼႃႇ။ ၶႃႈၵေႃႈလႆႈၸႂ်တႄႉ တီႈပီႈၼွင်ႉၶႃႈ ဝူၼ်ႉၸွမ်း ထတ်းသၢင်ၸွမ်းၼႆၶႃႈၼေႃႈ။ ဢေႃႈ ၵူၺ်းၼႃႇဝႃႈ ပီ 1918 မၼ်းပဵၼ်ပီပုတ်ႉထၶႃႈ ၼၼ်ႉၶႃႈ လိုမ်းလၢတ်ႈပႃးၶႃႈၼေႃႈ ပီပုတ်ႉထသၵ်ႉၵရၢတ်ႈၶႃႈ။ ပေႃးဝႃႈပဵၼ်ပီပုတ်ႉထသၵ်ႉၵရၢတ်ႈ မိူဝ်ႈလဵဝ်ၼႆႉပဵၼ် 2568 ၶႃႈၼေႃႈ။ ႁဝ်းၶႃႈၸၢမ်းဢဝ် 2568 ထွၼ်ၶိုၼ်း 1918 ၶႃႈလူးၼေႃႈ မၼ်းတေမီးလၢႆပီၼႆၶႃႈ။ ဢေႃႈ ပဵၼ်ပီပုတ်ႉထၼႆၶႃႈ ပီ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ပီႈၸၢႆးႁၢၼ် လီတႄႉယဝ်ႉၶႃႈ ၸႂ်ၵူတ်ႉၼႃႇလူးၼႆဝႃႈ ၵူၼ်းၸႂ်ၵူတ်ႉဢမ်ႇလီ ဢၼ်ဝႃႈၼႆၼေႃႈ။ မႃးထႅင်ႈၶႃႈ ၽူႈယိင်းမၢင်ၵေႃႉၼႆႉၵေႃႈ ၼႃႈၵူဝ်တႄႉယဝ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်ယဝ်ႉၶႃႈ ပေႃးဝႃႈပီႈၼွင်ႉႁဝ်းၶႃႈ တေႁဵတ်းၵေႃႉၽႂ်ၼေႃႈ ဢၼ်ၼႆႉတႄႉ ဝႃႈတေပဵၼ်ၼၢင်းယိင်းၵေႃႈယဝ်ႉ ၽူႈၸၢႆးၵေႃႈယဝ်ႉၶႃႈၼႃႇ ၵေႃႈဢဝ်ၶၢဝ်းယၢမ်းလဵပ်ႈႁဵၼ်းၵၼ်လီလီၼႆၶႃႈၼေႃႈ။ မႃးထႅင်ႈၶႃႈ ပီႈႁဝ်းမိူဝ်ႈၵီႈၼႆႉ ၸိုဝ်ႈႁွင်ႉဝႃႈ ဢူဝ်းပေႃးၼႆႁႃႉ ပေႃးဢွၵ်ႇသဵင်ၽိတ်း ၶႂၢင်းပၼ်ဢိတ်းၶႃႈၼႃႇ။ ယဝ်ႉၵေႃႈ ပီႈၸၢႆးၵျေႃႇဝိၼ်း ဢေႃႈ ၶၢႆႇဝိၼ်း ၶၢႆႇဝိၼ်း ႁဝ်းတႄႉ ဢမ်ႇဢဝ်ၵူဝ်ၸႂ် သုၵ်ႉယုင်ႈၸွမ်း မီးငိုၼ်းၶမ်းၼမ်ၵေႃႈ လႆႈၼွင်တႃႉၼမ်ၼႆၼေႃႈ။ ဢေႃႈၶႃႈ ဝႃႈၼၼ်ၼေႃႈ။ ၼၼ်ႉယဝ်ႉၶႃႈ။ မႃးထႅင်ႈၶႃႈၼေႃႈ။ ဢဝ်မႃးႁႅဝ်ၵေႃႈ ၵႂႃႇလူႇတီႈၵျွင်းမုၼ်ၸဝ်ႈၼႆၶႃႈဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လၢႆးတၢင်းဢၼ်ၼိုင်ႈၶႃႈၼေႃႈ။ ၼေႃႈ မႃးထႅင်ႈ ဢၼ်ဝၢၵ်ႈမႃးမိူဝ်ႈၵီႈၼၼ်ႉ ပဵၼ်တေႃႇမွၼ်းၼႆၼေႃႈ တေႃႇမွၼ်းၼႆၼေႃႈ ၸႂ်ႈၼေႃႈ။ ပေႃးၶႃႈဢွၵ်ႇသဵင်ပဵၼ်ၸိုဝ်ႈပီႈၼွင်ႉၽိတ်းၼႆ တႅမ်ႈပၼ်မႃးလိၵ်ႈတႆးဢိတ်းၶႃႈၼႃႇ တၢင်ႇဝၼ်းမႃးၶႃႈၼေႃႈ ၵမ်းၵူဝ်လႆႈၸိုဝ်ႈမႂ်ႇၼႆၶႃႈၼႃႇ။ မႃးထႅင်ႈၶႃႈ မိၼ်းပိၼ်းၼႆၶႃႈ ၼႆႉၵေႃႈ ပၼ်ႁႅင်းထွမ်ႇမႃးယူႇတီႈသႅၼ်ဝီၶႃႈ။ ဝူင်ႈဝၢင်းၼႆႉ လႆႈႁၼ်ပီႈၼွင်ႉမိူင်းတႆးႁဝ်းၶႃႈ တွင်ႈတၵ်ႉမႃးၼႆၵေႃႈ ပဵၼ်ဢၼ်မီးတၢင်းသိူဝ်းၸႂ်တႄႉၶႃႈၼေႃႈ။ မၢင်ပွၵ်ႈၶႃႈဝူၼ်ႉဝႃႈ ဢေႈ ပီႈၼွင်ႉႁဝ်းၶႃႈ ၸွင်ႇမီးၼႅတ်ႉႁႃႉၼႆၼႆ ဝၢႆးလင်မႃးၼႆႉ ၶႃႈၵေႃႈၶတ်းၸႂ်ၶႃႈၼေႃႈ ၶတ်းၸႂ်ၼင်ႇႁိုဝ် မၼ်းပေႃး ပီႈၼွင်ႉၶႃႈ တေလႆႈႁပ်ႉႁူႉၶၢဝ်ႇၼမ်ၼမ်ၼႆ ၸိူင်ႉၼႆၶႃႈၼႃႇ။ ပေႃးၸၼ်ၶၢဝ်းယၢမ်း ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ မႃးထႅင်ႈၶႃႈ ၸၢင်ႈမိူၼ်ၽၵ်း ဢမ်ႇလႆႈသႂ်ႇၵိူဝ်ယူဝ်ႉ။ ဢေႃႈ ၸၢင်ႈမိူၼ်ၽၵ်း ဢမ်ႇလႆႈသႂ်ႇၵိူဝ်ယူဝ်ႉ ၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ဢၼူင်ႇ လုင်းၽိူၵ်ႇ ၼႆၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ။ မႃးထႅင်ႈ ပီႈၽႆးမႆႈႁဝ်း ဢလူဝ်း သမ်ႉဝႃႈပဵၼ်ႁဝ်းၵေႃႈ ၼႅင်ႈၸႂ်ၼႃႇယဝ်ႉ ၸိူင်ႉၼႆ ယၢမ်းမႄႈမွၵ်ႇယႃႇ ၼႆဝႃႈ။ ၼၼ်ႉယဝ်ႉၶႃႈ ဢႃႇယု 20 ပီၶႃႈၼၼ်ႉၼႃႇ ၼၢင်းၵေႃႉၼၼ်ႉၼႃႇ။ ဢေႃႈၶႃႈ မႃးထႅင်ႈၶႃႈၼေႃႈ သႂ်မွၵ်ႇႁွမ် ယၢမ်ႈပဵၼ်မေႃယႃႁႃႉ။ ဢမ်ႇၸႂ်ႈမေႃယႃၶႃႈပီႈ ပဵၼ်ၾၢႆႇၸွႆႈထႅမ် မိူၼ်ၸိူင်ႉဝႃႈ ပၼ်တၢင်းႁူႉ လွင်ႈပၢႆးယူႇလီ ၸိူင်ႉၼၼ်ၵူၺ်း။ တၢင်းထႆးၶဝ်တေႁွင်ႉဝႃႈ กรมควบคุมโรค ၼႆ ၾၢႆႇႁဵတ်းၵၢင်တၢင်းပဵၼ် ႁဵတ်းၼႆၶႃႈၼေႃႈ ၵေႃႈၸွႆႈၸွႆႈထႅမ်ထႅမ် ႁဵတ်းၸိူင်ႉၼၼ်ၵူၺ်း ႁဵတ်းၼႆၶႃႈဢေႃႈ။ မိူၼ်ၼင်ႇဝႃႈ တၢင်းပဵၼ် ဢၼ်ၸၢင်ႈမႃးလူၺ်ႈၵၢၼ်တိတ်းၸပ်းၵၼ် ႁဵတ်းၼႆၼႃႇ မိူဝ်ႈလဵဝ်ၼႆႉ မၼ်းတေၶဝ်ႈၶၢဝ်းၾူၼ်ယဝ်ႉၶႃႈၼေႃႈ။ မိူၼ်ၼင်ႇဝႃႈ တၢင်းပဵၼ်ဢၼ်မႃးၸွမ်းယုင်း ႁဵတ်းၼႆၼၼ်ႉၼႃႇ မၼ်းၵေႃႈတေမီးမိူၼ်ၸိူင်ႉဝႃႈ တၢင်းပဵၼ်မလႃးရီးယႃး တၢင်းပဵၼ်ၶႆႈလိူတ်ႈဢွၵ်ႇ ႁဵတ်းၸိူင်ႉၼႆၶႃႈဢေႃႈ။ မလႃးရီးယႃးၼႆႉ ပဵၼ်ယုင်းပႃႇ ၵဝ်ၼၼ်ႉ ပီႈၼွင်ႉၶႃႈ ၸိူဝ်းဢၼ်ၵႆႉၵႂႃႇႁႆႈၵႂႃႇသူၼ် ဝႃႈသင်ဝႃႈၸိူဝ်းၼႆႉ ပေႃးဝႃႈၺႃးယုင်းၶူပ်းၼႆ ဢမ်ႇသင်ႇထုၵ်ႇ တေၸၢင်ႈႁဵတ်းႁႂ်ႈပဵၼ်မလႃးရီးယႃးလႆႈ။ ၵွပ်ႈပိူဝ်ႈၼၼ် ႁႂ်ႈလႆႈသတိ ယႃႇပေပၼ်ယုင်းၶူပ်း။ ပေႃးမိူၼ်ၼင်ႇဝႃႈ ၵူၼ်းၵေႃႉၼိုင်ႈ ၺႃးယုင်းပႃႇၼေႃႈ ပိူၼ်ႈဝႃႈ ၶူပ်းၼႆ ပေႃးဝႃႈပဵၼ် ပေႃးဝႃႈၺႃး ပေႃးဝႃႈလႆႈၸိူဝ်ႉမႅင်းၶဝ်ႈၵႂႃႇယဝ်ႉၼႆ ပေႃးဝႃႈယုင်းတီႈဢၼ်ၶူပ်းပီႈၼွင်ႉၶႃႈ ၵေႃႉဢၼ်ပဵၼ်ယဝ်ႉၼၼ်ႉၶႃႈၼေႃႈ ပေႃးဝႃႈၸပ်းတၢင်းပဵၼ်ယဝ်ႉ ယုင်းထႅင်ႈတူဝ်ၼိုင်ႈမႃးၶူပ်းၼႆၵေႃႈ မၼ်းၵေႃႈတေမီးတၢင်းပဵၼ်ၵႂႃႇ ၶူပ်းထႅင်ႈၵေႃႉၵေႃႈ မၼ်းၵေႃႈတေၵႂႃႇၽႄႈပၼ်ထႅင်ႈၵေႃႉၼိုင်ႈ မၼ်းၸၢင်ႈတိတ်းၸပ်းၵၼ်လႆႈၶႃႈၼႃႇ တၢင်းပဵၼ်မလႃးရီးယႃးၼႆႉ။ ယဝ်ႉၵေႃႈထႅင်ႈဢၼ်ၼိုင်ႈၵေႃႈ တၢင်းပဵၼ်ၶႆႈလိူတ်ႈဢွၵ်ႇၼႆႉ သမ်ႉမႃးၸွမ်းယုင်းလၢႆး မိူဝ်ႈလဵဝ်ၼႆႉ တႄႇဢဝ်ၼႆႉ ပီႈၼွင်ႉႁဝ်းၶႃႈ ၾၢင်ႉၵၼ်ၶႃႈ။ ယုင်းၸိူဝ်းၼႆႉၼႆႉ မၼ်းလိူင်ႇၶၢဝ်းၾူၼ်ႁႂ်ႈၼႆၼေႃႈ။ တၢင်းပဵၼ်ၶႆႈလိူတ်ႈဢွၵ်ႇၵေႃႈ ၸၢင်ႈၸပ်းတိတ်းၵၼ်လႆႈမိူၼ်ၵၼ်။ ပေႃးဝႃႈတီႈၼႂ်းမူႇဝၢၼ်ႈၼိုင်ႈ မီးဝႆႉၵူၼ်းပဵၼ်ၶႆႈလိူတ်ႈဢွၵ်ႇ တၢင်းပဵၼ်ၼၢဝ်လိူတ်ႈဢွၵ်ႇ တၢင်းပီႈၼွင်ႉၶဝ်တေႁွင်ႉႁၢင်ႈ တေဢမ်ႇႁူႉၼႃႇ တၢင်းပဵၼ်တူၵ်းၵူၺ်းၼႆၶႃႈ။ ဢၼ်ၼႆႉၵေႃႈ ပေႃးဝႃႈၵူၼ်းၵေႃႉပဵၼ်ၸႂ်ႈႁႃႉ ယုင်းၼႆႉမၼ်းၵႂႃႇၶူပ်းၵူၼ်းဢၼ်ပဵၼ်ၼၼ်ႉႁေ ၵႂႃႇၶူပ်းထႅင်ႈၵေႃႉၼိုင်ႈၼႆၵေႃႈ မၼ်းၵေႃႈတေၸပ်းၸပ်းၵၼ်လူင်းၵႂႃႇဝႃႈ တၢင်းပဵၼ်ၸိူဝ်းၼႆႉၼႆႉ မၼ်းၵေႃႈသမ်ႉၸၢင်ႈပဵၼ်ႁႅင်းလႆႈၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉ သတိယႃႇပေပၼ်ယုင်းၶူပ်းၶႃႈၼႃႇ။ ၽႂ်လႂ်တီႈမီးလုၵ်ႈမီးလၢင်းၵေႃႈ သတိၼမ်ၼမ်ၶႃႈ။ မႃးထႅင်ႈၶႃႈ လႆႈငိၼ်းၶၢဝ်ႇ ဢေႃႈ လႆႈငိၼ်းလွင်ႈၽူႈယိင်းၶၢႆတူဝ်ၼႆၵူၺ်း ႁဝ်းသမ်ႉပေႃးၸႂ်ဢမ်ႇလီတၢင်ၶဝ်ယဝ်ႉဝႃႈ။ ဢၼ်လႆႈငိၼ်းၽူႈၸၢႆးၶၢႆတူဝ်ၼႆႉ ၼၼ်ႉၼႃႇဝႃႈ မိူဝ်ႈလဵဝ်မၼ်းပဵၼ်ႁဵတ်းၼၼ်ၼႆႉ ၼႆႉပဵၼ်လွင်ႈပဵၼ်တႄႉၶႃႈၼႃႇ တေမႃးသိုပ်ႇပိုၼ်ၽႄႈၼႄၼႆႉၼႆၶႃႈၼေႃႈ။ မႃးထႅင်ႈၶႃႈ ၼၢင်းဢွၼ်ႇၼေႃႈ တႅမ်ႈမႃးဝႃႈ သင်ပဵၼ်ၶႃႈၵႂႃႇၺႃးတိုၵ်းငိုၼ်းတိုၵ်းၶမ်းယႂ်ႇၼမ်တႄႉ တႄႉဝႃႈဝႃႈ ၶႃႈတေဢဝ်မႃးလူႇဝႆႉတီႈၵျွင်းႁေယဝ်ႉၶႃႈဢေႃႈ။ ဢဝ်မႃးၸႂ်ႉသုၼ်ႇတူဝ်တႄႉ ဢမ်ႇႁတ်းဢဝ်ၶႃႈ။ ဢူဝ်းႁူဝ်း ဢၼ်ၼႆႉၵေႃႈ ပၢႆးဝူၼ်ႉၼႆႉၵေႃႈ ၵျႃႉၶႃႈၼႃႇ။ မီးပီႈၼွင်ႉၶႃႈ လၢႆလၢႆၵေႃႉ တီႈမၼ်းလၢတ်ႈၸိူင်ႉၼႆၶႃႈၼေႃႈ။ ၵေႃႈပဵၼ်လွင်ႈတီႈလီၼေႃႈ ဢမ်ႇၸႂ်ႈႁႃႉ။ ပေႃးဝႃႈ ဢဝ်မႃးမွပ်ႈပၼ်တီႈဝတ်ႉတီႈၵျွင်းယဝ်ႉ တေႁိုဝ်ႁိုဝ်ၼႆၵေႃႈ ၸဝ်ႈသြႃႇၸဝ်ႈႁၢင်ႈၶဝ် ပိူၼ်ႈတေဢုပ်ႇဢူၵ်းၵၼ်ၼႆ ၶပ်ႉၶိုင်ၵႂႃႇၼၼ်ႉၼႃႇၼေႃႈ။ ၸႂ်ႈယဝ်ႉၶႃႈၼေႃႈ။ မႃးထႅင်ႈၶႃႈ ပီႈၸၢႆးၶၢႆႇဝိၼ်းႁဝ်း ပီႈၸၢႆးႁႃႉ ပီႈၼၢင်းႁႃႉ ဢမ်ႇႁူႉၼႃႇ။ မႂ်ႇသုင်ၶႃႈ သၢႆမွၵ်ႇႁွမ်ဝႃႈ ၼမ်ႉၶမ်းႁပ်ႉထွမ်ႇယူႇၵူႈဝၼ်းၶႃႈ။ ဢူဝ်း ယိၼ်းၸူမ်းတႄႉတႄႉၶႃႈ ပီႈၼွင်ႉၼမ်ႉၶမ်းႁဝ်းၼေႃႈ။ မႃးထႅင်ႈ ပဝ်ႇပဝ်ႇ မႂ်ႇသုင်ၶႃႈ ယူႇမိူင်းၵွၵ်ႇသေ ထွမ်ႇယူႇၶႃႈၼႆၼႃႇ။ မႃးထႅင်ႈၶႃႈ ပီႈ KKKK ႁဝ်း ဢမ်ႇယဵၼ်လႆႈလေႃႇပီႈ။ ဢေႃႈ ၸႂ်ႈႁႃႉ။ ၼၼ်ႉၼႃႇဝႃႈၼေႃႈ ၶၼ်ပဵၼ်ၶႃႈမူင်ႈဢဝ်လႆႈ ဢမ်ႇယဵၼ်လႆႈၼႆၼေႃႈ။ ပၢင်ပွၵ်ႈ ပၢႆးဝူၼ်ႉၶႃႈၼႆႉ မၼ်းၵေႃႈပႅၵ်ႇပႅၵ်ႇပိူင်ပိူင်ဝႆႉၶႃႈၼႃႇ။ မၼ်းၵေႃႈမီးၵူၼ်းလၢႆလၢႆၵေႃႉ တီႈဢၼ်ဝႃႈႁင်းၶႃႈၶႃႈၼေႃႈ ဝႃႈ ဢူဝ်း သၢႆမွၵ်ႇႁွမ် ႁဵတ်းသင်သုၵ်ႉ ႁဵတ်းၼၼ်ႁဵတ်းသင်သုၵ်ႉ ႁဵတ်းၼၼ်သင်သိင်သင်သိင်ႁႄၼေႃႈ။ မၼ်းမီးၵူၼ်းမႃးလၢတ်ႈၶႃႈၸိူင်ႉႁိုဝ်ၼႆ ၼႆဝႃႈ ပဵၼ်ၵူၼ်းမီးၸိုဝ်ႈမီးသဵင် ႁဵတ်းသင်လႄႈ ဢမ်ႇၶၢႆၶူဝ်းၶၢႆၶွင်ၼၼ်ႉၼႃႇ ၶၢႆဢၼ်ႁဵတ်းႁၢင်ႈႁဵတ်းၽၢင်လေႃႇ ႁဵတ်းသင်လႄႈ ဢမ်ႇႁပ်ႉၸွင်ႇၺႃႇ ၶူဝ်းသၼႃးသင်သိင်ၼႆ ပိူၼ်ႈၵေႃႈဝႃႈမႃးတင်းၼမ်ၶႃႈ။ မိူၼ်ၼင်ႇဝႃႈ မီးၵူၼ်းမႃးဝႃႈ ၵႂႃႇၸွင်ႇၺႃႇ မိူၼ်ၼင်ႇၶၢႆလူတ်ႉၶၢႆၵႃး ၶၢႆတီႈလိၼ် ၶၢႆသင်သိင်ၼႆႉ သူၼႃႈသင်သိင်ငၢႆးၼႆ သၢႆမွၵ်ႇႁွမ်ၼႆႉ ဢမ်ႇဢဝ်ၶႃႈၼႃႇ။ ဢေႃႈ ဢမ်ႇဢဝ်ၶႃႈ ဢမ်ႇႁပ်ႉၶႃႈ ဢမ်ႇႁပ်ႉၸွင်ႇၺႃႇၶႃႈၼႆ။ ယဝ်ႉၵေႃႈ မီးၵူၼ်းဝႃႈ ဢူၺ်း သေလၢႆၼႃႇၼေႃႈ ႁဵတ်းၼႆၵေႃႈမီးၼေႃႈ။ ၼၼ်ႉၼေႃႈၶႃႈ ၼႆႉၵေႃႈပဵၼ်ၵူၼ်းၸိူင်ႉၼၼ်ၼႆၶႃႈၼႃႇ။ မႃးထႅင်ႈၶႃႈ ပီႈၸၢႆးဢွင်ႇၶႃႈ ပီႈၸၢႆးဢုင်းၶႃႈၼႃႇ။ လႅပ်ႈတေပဵၼ်ပီႈၸၢႆးဢွင်ႇၶႃႈၼေႃႈ AUNG။ သိုၵ်းတႆးၼင်ႇၵၼ် ၶဝ်ယူႇၸုမ်းလႂ်ၵေႃႈ ၸၢင်ႈပဵၼ်သင် ပေႃးႁဝ်းၽိတ်းၵၼ်ၼၼ်ႉယဝ်ႉ ပဵၼ်လွင်ႈလူႉသုမ်းလူင်ၼႆၶႃႈ။ ဢၼ်ၼႆႉမႅၼ်ႈၶႃႈၼႃႇ ၶႃႈၵေႃႈ ၶႂ်ႈဝႃႈၸိူင်ႉၼၼ် တႄႉတႄႉမၼ်းယဝ်ႉ တႆးၼႆႉ မၼ်းလူဝ်ႇလႆႈပဵၼ်ဢၼ်လဵဝ်ၵူၺ်းၶႃႈၼေႃႈ။ ပေႃးမႃးတူၺ်းယိူင်းဢၢၼ်း ဢမ်ႇဝႃႈၸုမ်းလႂ်ၵေႃႈ ယိူင်းဢၢၼ်းဝႃႈ တႃႇမိူင်းတႆး တႃႇၵူၼ်းၶိူဝ်းတႆး ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ၶိုၼ်ႈယႂ်ႇတႄႉၶႃႈ။ ၸႂ်ႈယဝ်ႉၶႃႈၼေႃႈ။ ၵူႈဝၼ်းၼႆႉ ႁဝ်းၶႃႈတႅမ်ႈလိၵ်ႈတႆး ၸူဝ်းႁႃၵၼ်ၸိူင်ႉၼႆၵေႃႈ မၼ်းၵေႃႈငၢႆႈလူမ်ၶႃႈၼေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇ ယိၼ်းၸူမ်းၶႃႈ။ ထိုင်မႃး မႃးထႅင်ႈၵေႃႉၼိုင်ႈၶႃႈၼေႃႈ။ မိူဝ်ႈၵႆႈၼႆႉ ပဵၼ်ပီႈႁဝ်း FFF ဢူဝ်း ၸိုဝ်ႈပီႈၼွင်ႉၶႃႈၵေႃႈ ၶႂ်ႈၸိုဝ်ႈၸႂ်ႈဝႆႉၵေႃႈၶႃႈၼႃႇ။ ယဝ်ႉၵေႃႈ မႃးထႅင်ႈၵေႃႉၼိုင်ႈၼႃႇ ပီႈႁဝ်းၶႃႈတႅမ်ႈမႃး ပီႈၸၢႆးလၢၼ်မိူင်းၼႆယဝ်ႉၼႆႉ ထိုင်မႃး 67 ပီယဝ်ႉ ၵွပ်ႈသင်လႄႈ ၵူၼ်းတႆးတိုၵ်ႉမုင်ႈမွင်းယူႇလႃႇ ဝႃႈ။ ဢၼ်တႄႉမၼ်းၶႃႈၼႃႇ ပေႃးဝႃႈႁဝ်းမႃးတူၺ်း မႃးဢုပ်ႇဢူဝ်းၵၼ် ၵဵဝ်ႇၵပ်းပႃးလွင်ႈငဝ်းလၢႆး ၵူႈဝၼ်းဝၼ်းၼႆႉၼႆႉ မၼ်း ဢၼ်ၶႂ်ႈလၢတ်ႈၼႆႉ မီးၼမ်ႁႅင်းၼႃႇၶႃႈၼေႃႈ။ ပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ လွင်ႈတုၵ်ႉၶၵိၼ်းၸႂ် ႁၢင်ႈၸိူဝ်းၼႆႉၵေႃႈ တင်းၼမ်တင်းလၢႆၶႃႈၼေႃႈ။ မိူၼ်ၼင်ႇႁဝ်းၶႃႈၵႂႃႇယူႇ တၢင်ႇတီႈတၢင်ႇတၢင်းၼႆႉ မၼ်းၵေႃႈမီးလွင်ႈတၢင်းၶဵင်ႇတႃႉတင်းၼမ်ၶႃႈၼေႃႈ။ မိူၼ်ၼင်ႇလုၵ်ႈဢွၼ်ႇ လွင်ႈဝတ်းဝႆႉလုၵ်ႈဢွၼ်ႇ လွင်ႈသုၼ်ႇလႆႈလုၵ်ႈဢွၼ်ႇ လွင်ႈၵၢၼ်လွင်ႈငၢၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ မၢင်ၵေႃႉၼႆႉ ၶႂ်ႈႁဵတ်းၶႂ်ႈသၢင်ႈၵေႃႈ ဢမ်ႇၸၢင်ႈႁဵတ်း ဝႃႈသင်ဝႃႈၼႆၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈၼႂ်းဝၢၼ်ႈမိူင်းတူဝ်ၵဝ်ႇဝႃႈၼႆ။ ပေႃးဝႃႈမႃးဝူၼ်ႉတူၺ်းၼႆ ပၼ်ႁႃမၼ်းၼႆႉ မၼ်းၵေႃႈ သင်ဝႃႈဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်လႄႈ ၵတ်းယဵၼ်ၼႆ ၵူၼ်းမိူင်းၵေႃႈ မီးသုၼ်ႇလႆႈတဵမ်ထူၼ်ႈ ထၢင်ႇႁၢင်ႈႁဵတ်းသၢင်ႈ မၼ်းၵေႃႈဢမ်ႇလႆႈၼႃႈလဵၵ်ႉဢီႈႁၢင်ႈ ၼႂ်းၵႄႈၵၢင်ပိူၼ်ႈႁႂ်ႈၼႆၼေႃႈ ၸွင်ႇမႅၼ်ႈၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ် ၵၢၼ်ၽွမ်ႉႁူမ်ႈၵၼ်လႄႈ ၵၢၼ်ဢွမ်ႇလွမ်ႈၽွမ်ႉၵၼ်ၼႆႉ မၼ်းလွင်ႈယႂ်ႇၼႃႇၼႆၼေႃႈ။ မႃးထႅင်ႈ ပီႈၸၢႆးၸၢႆးႁဝ်းၼေႃႈ တႅမ်ႈမႃး ပေႃးပဵၼ်သိူဝ်တႄႉတႄႉ မၼ်းႁိုဝ်ၵူဝ်သင်ၼႆၼေႃႈ။ ၼၼ်ႉၼေႃႈ သိူဝ်ၼႃႇ ပဵၼ်သိူဝ်တူဝ်မႄႈ မီးလုၵ်ႈသၢမ်တူဝ် ဢၼ်ၼၼ်ႉၼႃႇ ႁၢဝ်ႈပႄႇၸႂ်လမ်းလၢၵ်ႈ ၼိူဝ်ႉၸၢင်ႉၼႆၼေႃႈ။ ပိူၼ်ႈၵေႃႈ ဢူဝ်း သိူဝ်ၼႆႉမၼ်းၵျၢမ်း ႁဵတ်းၸိူင်ႉၼႆဝႃႈၼႃႇ။ မႃးထႅင်ႈၶႃႈ ပီႈၸၢႆး SM ၼႆၶႃႈၼေႃႈ။ တႅမ်ႈမႃးဝႃႈ လိၵ်ႈလၢႆးတႆးတႄႉ ၶိုၼ်ႈယႂ်ႇမႃးၵူႈဝၼ်းယဝ်ႉဢႃႈ။ ပၢႆးဝူၼ်ႉ ၸုမ်းယိပ်းၵွင်ႈၵၢင်ႇတႆး မၢင်ၸုမ်း ယင်းတိုၵ်ႉငိူဝ်ႈယဝ်ႉငိူဝ်ႈထႅင်ႈယူႇၼႆၶႃႈဝႃႈ။ တေလႆႈဝႃႈႁိုဝ်ၼႆၼႆၼေႃႈ။ မႃးထႅင်ႈၶႃႈ ပီႈၸၢႆးသႅင် တူင်ႉတၵ်ႉမႃး မႂ်ႇသုင်ၶႃႈ ယူႇတၢင်ႉယၢၼ်းၶႃႈ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ယဝ်ႉၵေႃႈ ပီႈၸၢႆးယူႇ ယူႇလူးႁဝ်းၼေႃႈ တႅမ်ႈမႃး မိူင်းႁဝ်းတႄႉ ႁွင်ႉဝႃႈ တူၼ်ႈထၢၼ်။ ဢေႃႈ တူၼ်ႈထၢၼ်ၼေႃႈ ဢၼ်ပဵၼ်လုၵ်ႈႁူၺ်ႇၼၼ်ႉ သမ်ႉႁွင်ႉၼမ်ႉထၢၼ်။ ဢေႃႈ ဢေႃႈ ယိၼ်းၸူမ်းၶႃႈ တီႈလၢတ်ႈၼႄမႃးၶႃႈၼႃႇ။ မႃးထႅင်ႈ ပီႈၶမ်းၶမ်းၶႃႈ ၵူၼ်းၸႂ် ဢေႃႈ ၵူၼ်းၸႂ်ၵူတ်ႉ မီးဝူတ်ႈမိူဝ်ႈထဝ်ႈၼႆဝႃႇ။ မၢင်ပွၵ်ႈမႃးတူၺ်းဝူတ်ႈၼႆႉၵေႃႈ လီၵူဝ်တႄႉၶႃႈၼႃႇ။ ၵူၼ်းႁဝ်းၶႃႈၼႆႉ ႁဵတ်းသင်ၵေႃႈလႆႈၶၢမ်ႇ ဢၼ်ဝႃႈၼၼ်ႉၼေႃႈဝႃႇ။ ၵွပ်ႈၼၼ်ၼႃႇဝႃႇ လီၵူဝ်ၼႃႇၶႃႈၼေႃႈ ဝူတ်ႈၵၢမ်ႇ ဢၼ်ဝႃႈၼႆႉ မီးဝူတ်ႈၵေႃႈလႆႈၶၢမ်ႇၼႃႇ။ မႃးထႅင်ႈၶႃႈ ထႅင်ႈၵေႃႉၼိုင်ႈၼႆႉ တႅမ်ႈမႃးဝႃႈ ၼိဝ်း CN ၼႆၼေႃႈ တႅမ်ႈမႃးဝႃႈ ၵၢၼ်ၶဝ်ႈႁူမ်ႈၵၼ် မၼ်းဢမ်ႇၸႂ်ႈလွင်ႈပႅၵ်ႇၼႆဝႃႇၼေႃႈ။ ပဵၼ်ပီႈၼွင်ႉၵၼ်ၵူၺ်း ႁဵတ်းၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈၼႃႇ တီႈဢၼ်ၽိူမ်ႉထႅမ်မႃးၼႆၶႃႈဢေႃႈ။ ၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ပီႈဢေႇဢေႇႁဝ်း မႂ်ႇသုင်ၶႃႈ။ ဢမ်ႇႁၵ်ႉၵၼ်မိူဝ်ႈၼႆႉ တေႁၵ်ႉၵၼ်မိူဝ်ႈလႂ်ၼေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ ၸႂ်ႈယဝ်ႉ။ ဢူဝ်းႁူဝ်း မိူဝ်ႈၼႆႉလႆႈႁၼ်ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးၼႆႉ မၼ်းလီတႄႉတႄႉၶႃႈၼႃႇ။ မၼ်းဢမ်ႇၸႂ်ႈလႆႈဝႃႈ လူဝ်ႇလႆႈၼႄၵၼ်ၵႂႃႇ ၼႄၵၼ်မႃး ႁဵတ်းၼႆၶႃႈၼေႃႈ။ ၵၢၼ်ၶဝ်ႈႁူမ်ႈၵၼ်ၵေႃႈ မၼ်းၸၢင်ႈပဵၼ်ႁၢင်ႈ ၸုမ်းလႂ်ၵေႃႈ ပဵၼ်သိုၵ်းတႆးၵူၺ်းလူးၼႆၼေႃႈ ၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပီႈၼၢင်းသူၺ်ႇဢိင်ႁဝ်းၼေႃႈ တႅမ်ႈမႃး ဢဝ်မႃးလူၶႃႈဢေႃႈ။ မီးသၢမ်ၵေႃႉယဝ်ႉၶႃႈၼႃႇ တီႈဢၼ်ဝႃႈမႃးၸိူင်ႉၼႆ။ ဢၢဝ်ႈ ပီႈသၢဝ်ႁဝ်း မူႇၸေႊၶႃႈၼေႃႈ တွင်ႈတၵ်ႉမႃး ပၼ်ႁႅင်းယူႇၶႃႈ သၢႆမွၵ်ႇႁွမ် မိူင်း USA ၵႂႃႇလႄႇႁႃႉ ၵႂႃႇယူႇတီႈၼၼ်ႈၼႆၶႃႈဝႃႈ။ ဢၼ်ၼႆႉတႄႉၵေႃႈ တေလႆႈဝႃႈ ၵူႈပၢႆးပၢႆးယဝ်ႉၶႃႈ။ ၵေႃႈမႃးႁွတ်ႈတီႈၼႆႈၵေႃႈ လၢႆလိူၼ်ၼေႃႈၶႃႈၼႃႇ။ ဢူဝ်ႈ ၶၢဝ်းယၢမ်းဝႆးၼႃႇၼႆၶႃႈၼေႃႈ။ ဢူဝ်း ၶိူဝ်းလဵဝ်ႁဝ်းၼေႃႈ တႅမ်ႈမႃးဝႃႈ တီႈၼိဝ်းယွၵ်ႉၼႆႉ မီးပႃႇသူမ်ႈယူႇႁႃႉဝႃႈ။ မၼ်းမိူၼ်ပႃႇသူမ်ႈလႄႈၶႃႈ ၵေႃႈႁွင်ႉဝႃႈပႃႇသူမ်ႈၶႃႈၼႃႇ။ ဢရသႃႇမၼ်းၵေႃႈ ၶၢႆႉၶၢႆႉမိူၼ်ၼင်ႇပႃႇသူမ်ႈမိူင်းႁဝ်းၼၼ်ႉၼေႃႈၶႃႈ။ ၵူၺ်းၵႃႈဝႃႈ မၼ်းပဵၼ်တၢင်းၵိၼ်ၶွင်ပီႈၼွင်ႉ ယၢင်ႇၵေႃႈ ပႄႇလူးၶဝ်ၼႆၶႃႈဝႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ သၢင်ႇတေႃႇ လိုင်းယူႇၼႆႉၼႄႇ ပေႃးၶႃႈဢၢၼ်ႇၽိတ်းၶႂၢင်းမၼ်းဢိတ်းၶႃႈၼႃႇ။ ဢူဝ်ႇၶေႇၶႃႈ မႂ်ႇသုင် ယိၼ်းလီတီႈလႆႈႁပ်ႉႁၼ် ဢႅဝ်ႇယဵမ်ႈၸွမ်းသၢႆမွၵ်ႇႁွမ် ၽူႈဢွၵ်ႇလၢႆးၵၢၼ်ၾၢႆႇတႆး။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ပေႃးပီႈၼွင်ႉၶႃႈလႆႈၸႂ် တေၶတ်းၸႂ်ၵႆႉၵႆႉဢဝ်မႃးဢွၵ်ႇၼႄပၼ်ၶႃႈၼႃႇ။ မႃးထႅင်ႈၶႃႈ ၶမ်းၵျႃႇ ၵႂၢမ်းတႆးတၢင်းႁဝ်းတႄႉၵေႃႈဝႃႈ မၢၵ်ႇတဵင် မၢၵ်ႇတဵင်ၽဵတ်ႉ မၢၵ်ႇၶေႃၶိူဝ်းၵေႃႈဝႃႈ ဢေႃႈ ၸႂ်ႈၶႃႈ မၢၵ်ႇဢၼ်ၼၼ်ႉၼႃႇ မၢၵ်ႇၽႃႈၶိူဝ်း ဢၼ်တၢင်းၼႂ်းပဵၼ်မဵတ်ႉပဵၼ်မဵတ်ႉၼၼ်ႉၼႃႇ ဢေႃႈ ႁွင်ႉမိူၼ်ၵၼ်ၼေႃႈ တၢင်းၶႃႈၶဝ်လႆႈႁွင်ႉမၢၵ်ႇၽႃႈၶိူဝ်း။ မႃးထႅင်ႈၶႃႈၼေႃႈ မွၵ်ႇၵွၼ်ႇ ၼွင်ႉသၢႆမွၵ်ႇႁွမ် မိူဝ်ႈလဵဝ်မီးဝႆႉမိူင်းဢမေႇရိၵႃႇၶႃႈ။ မႃးထႅင်ႈၶႃႈ ၾႆးမႆႈ ဢမ်ႇပေႃးႁတ်းၵိၼ် ဢၼ်လိပ်းၵေႃႈလီယူႇၼႃႇဝႃႈ ယေႃးၵႃႇတေဢမ်ႇၼမ်။ ဢေႃႈၶႃႈ ၸႂ်ႈယဝ်ႉၶႃႈၼေႃႈ ဢမ်ႇပေႃးႁတ်းၵိၼ်ၶႃႈ။ ဢေႃႈ မႃးထႅင်ႈၶႃႈၼေႃႈ ပီႈၸၢႆးပီး ထူဝ်ႇၼဝ်ႈဢမ်ႇမီးႁႃႉ။ ထူဝ်ႇၼဝ်ႈၼႆႉမီးဢႃႈ တီႈမိူင်းၼိဝ်းယွၵ်ႉၼႆႉၶႃႈၼႃႇ မီးယူႇၶႃႈ။ တေမီးတီႈသႅင်ႇဢေးသျႃး ဢၼ်ဝႃႈၼၼ်ႉၼႃႇၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ တွၼ်ႈၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၵူႈလွင်ႈလွင်ႈၼႆၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မီးၽႂ်လႆႈထွမ်ႇတွၼ်ႈဢုပ်ႇဢူဝ်းတေႃႇပေႃးသုတ်းၽွင်ႈၶႃႈၼႆႉ ပေႃးဝႃႈမီးၵူၼ်းထွမ်ႇတေႃႇပေႃးသုတ်းၼႆ ၸွႆႈပၼ်မႃးၼိုင်ႈဢိတ်းၼိုင်ႈၸွင်ႇလႆႈၼႆၶႃႈ။ ၵေႃႈၶႂ်ႈႁူႉဝႃႈ ၸွင်ႇပီႈၼွင်ႉၶႃႈလႆႈၸႂ်ၵေႃႈ ဢမ်ႇႁူႉယဝ်ႉႁဵတ်းၼႆၶႃႈၼေႃႈ။ မၢင်ပွၵ်ႈၼႂ်းတွၼ်ႈဢုပ်ႇဢူဝ်းၼႆႉ မၼ်းၵေႃႈတေဢုပ်ႇဢူဝ်းထၢမ်တွပ်ႇၵၼ်ႁေ မၢင်ပွၵ်ႈမၢင်လႂ်ၵေႃႈ မီးဢၼ်လၢၵ်ႇဢၼ်လၢႆးမႃးၶႆႈၼႄၵၼ်ၸိူင်ႉၼႆၼႃႇၼေႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။